ၼေႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးဢႅဝ်ႇတူၺ်းၼႃးၼႆၶႃႈၼႃႇ။ ၵေႃႈမႃးတူၺ်းၵေႃႈ ၶဝ်ႈၼႆႉ ဢသၢၵ်ႈမၼ်းၶႂ်ႈလိူင်ယဝ်ႉၼႆၶႃႈၼႃႇ။ ၼႆၶႃႈ ၵေႃႈထႅင်ႈ 2-3 ဝၼ်းၵေႃႈ တေလီပၢတ်ႇယဝ်ႉၼႆၶႃႈၼေႃႈ။ သင်ဝႃႈၾူၼ်တူၵ်းတီႈတီႈၼႆၵေႃႈ ထႅင်ႈ 2 ဝၼ်း 3 ဝၼ်းၼႆႉ တေပၢတ်ႇယဝ်ႉၶႃႈ။ ၼႆၶႃႈ ၶဝ်ႈၼႃးၵေႃႈ လူမ်ႉပေႃးသိူဝ်ႇလူင်းဝႆႉၶႃႈၼႃႇ။ ၵေႃႈပီၼႆႉ ၾူၼ်တူၵ်းၼမ်ၼႆၶႃႈ။ ၶၼၢတ်ႈဢၼ်ၼႆႉပဵၼ်ၶဝ်ႈတႅမ်ႇၶႃႈၼႃႇ၊ ၶဝ်ႈတႅမ်ႇယင်းလူမ်ႉၶႃႈ။ ၼႆၶႃႈ ၶဝ်ႈၼႆႉသုၵ်းလီယဝ်ႉၶႃႈ။ ၵေႃႈသင်ဝႃႈဢမ်ႇမီးၾူၼ်ၼႆ သမ်ႉပေႃးၶႂ်ႈပၢတ်ႇတဵမ်မိူဝ်ႈ ဝႃႈမိူဝ်ႈသိုၼ်းယဝ်ႉၶႃႈၼေႃႈ။ ၼႆၶႃႈ ႁူင်းၶဝ်ႈၶႃႈ။ ၼႆႉၵေႃႈ သွမ်ႈမႃးမိူဝ်ႈ ၼႂ်းဝၼ်းထီႉ 31 ၼႂ်း 5 လိူၼ်ၶႃႈၼႃႇ။ ၵေႃႈမိူဝ်ႈလဵဝ်သမ်ႉပဵၼ်ဝၼ်းထီႉ 12 ၼႆၶႃႈၼႃႇ။ ဢေႃႈ ဢမ်ႇၸႂ်ႈ မၼ်းပဵၼ်ဝၼ်းထီႉ 16 ၼႆၶႃႈၼႃႇ။ မိူဝ်ႈၼႆႉၼႃႇ ဝၼ်းထီႉ 16 ၼႂ်း 10 လိူၼ်ၼႆၶႃႈၼႃႇ။ ဢေႃႈ ၼႂ်း 9 လိူၼ်ၶႃႈ။ ဝၼ်းထီႉ 10 ၼႂ်း 9 လိူၼ် ၵေႃႈတင်းမူတ်းၵေႃႈ တေလႆႈယူႇ 106 ဝၼ်းၶႃႈၼေႃႈ၊ 106 ဝၼ်းၶႃႈ။ ဢသၢၵ်ႈမၼ်းတေလႆႈယူႇ 106 ဝၼ်း ၵေႃႈၶဝ်ႈလိူင်ယဝ်ႉၼႆၶႃႈၼႃႇ။ မၼ်းပဵၼ်ၶဝ်ႈၸဝ်ႉၶႃႈ။ သွမ်ႈမႃးလႆႈၶဝ်ႈတင်း 106 ဝၼ်းၶႃႈၼႃႇ။ ၵေႃႈတေလီပၢတ်ႇယဝ်ႉၶႃႈၼေႃႈ။ ၾူၼ်သမ်ႉတူၵ်းတိၵ်းတိၵ်းၼႆၶႃႈ။ ၵွပ်ႈဝႃႈ ၵူဝ်မၼ်းယၢမ်းၾူၼ်ၼႆလႄႈ ပႆႇၶၢမ်ႇပၢတ်ႇၶႃႈ။ မိူဝ်ႈႁိုဝ်းၼႆႉ သင်ဝႃႈၾူၼ်တူၵ်းၵေႃႈ တေပၢတ်ႇဢဝ်ၶႃႈၼေႃႈ။ ၶဝ်ႈၼႃးပိူၼ်ႈတၢင်းပုၼ်ႉၵေႃႈ ၶႂ်ႈႁႃလိူင်မိူၼ်ၵၼ်ၼေႃႈၶႃႈ။ ၵူၺ်းၼႃႇ ၶဝ်ႈၼႃးတၢင်းၼႆႉၼႆႉ သွမ်ႈဢွၼ်တၢင်းတၢင်းပုၼ်ႉဢိတ်းၼိုင်ႈၼႆၶႃႈၼေႃႈ။ ၵေႃႈဝႃႈတေလႆႈပၢတ်ႇဢွၼ်တၢင်းတၢင်းပုၼ်ႉၶႃႈ။ ၶဝ်ႈၸဝ်ႉၶႃႈ၊ ဢၼ်ၼႆႉပဵၼ်ၶဝ်ႈၸဝ်ႈၼႆၶႃႈၼေႃႈ။ ၵေႃႈလႄႈၵၼ်သႂ်ႇၶဝ်ႈၸဝ်ႈၼႆႉ ဢမ်ႇပူၼ်ႉၾူၼ်ၶႃႈ။ ၵေႃႈတေလႆႈယၢမ်းမူႇဢိတ်းဢွတ်းၼႆၶႃႈၼေႃႈ။ မႃးၶႃႈ ဢွၼ်ၵၼ်ၵႂႃႇလႄႇတူၺ်းတၢင်း မိူဝ်ႈလဵဝ်ႁဝ်းၶဝ်ႈမႃးတၢင်းႁူဝ်ၶႃႈၼေႃႈ၊ ၶဝ်ႈမႃးတၢင်းႁူဝ်မၼ်းၼႆႉ ႁဝ်းတေၶိုၼ်းလူင်းၵႂႃႇတူၺ်းတၢင်းႁၢင်မၼ်းတၢင်းတႂ်ႈပုၼ်ႉၶႃႈၼႃႇ၊ လႄႇတူၺ်းၶႃႈ။ လဵပ်ႈလူင်းၵႂႃႇၸွမ်းလႅၼ်ၼႆႉ။ ဢေႃႈ ၾူၼ်တူၵ်းၼႃႇလႄႈ ၶဝ်ႈလူမ်ႉၼႆၶႃႈၼေႃႈ။ မိူဝ်ႈၶၢဝ်းတေၸဝ်ႉဢွၵ်ႇႁူင်းသမ်ႉ ၼူၵ်ႉၵိၼ် ၼူၵိၼ်ၶႃႈ။ မိူဝ်ႈလဵဝ်ၾူၼ်တူၵ်းသမ်ႉ ႁဵတ်းႁႂ်ႈၶဝ်ႈမၼ်းလူမ်ႉၶႃႈ။ ၼႆႉၵေႃႈတေပဵၼ် တိုၵ်ႉၽၵ်းၵၢတ်ႇၶႃႈၼေႃႈ ဢဝ်မႃးဝၢၼ်ႇဝႆႉ ၵႃႈတီႈၼႆႈၼႆႉ မိူဝ်ႈၶၢဝ်းဝၼ်းၼၼ်ႉ ၶဝ်တိုၵ်ႉၸမ်ႁႃဢွၵ်ႇႁူင်းၼႆႉ ၼမ်ႉလႆ ၼမ်ႉႁွင်ႈတၢင်းၼိူဝ်ၼႆႉ ပွင်ႇႁႂ်ႈၵူၼ်ႇလူင်းမႃး မႃးထူမ်သႂ်ႇၼႂ်းလွၵ်းၼႃး လႆႈသုမ်းၵႂႃႇ ၶဝ်ႈမွၵ်ႈထူင်ပၢႆၼႆၶႃႈၼေႃႈ။ ၵေႃႈဢဝ်ၸိူဝ်ႉၽၵ်းၵၢတ်ႇၽၵ်းၵီႈမႃးဝၢၼ်ႇဝႆႉ ၸိူင်ႉၼႆၶႃႈ ဢမ်ႇပေႃးလီၶႃႈ ပေႃးဝႃႈလိၼ်မၼ်းလႅင်။ တၢင်းပုၼ်ႉၵေႃႈ တေပဵၼ်ၼႃးသဵင်ႈမူတ်းၶႃႈၼႃႇ၊ သႂ်ႇၶဝ်ႈၸဝ်ႉမူတ်းၶႃႈ၊ ၼၼ်ႉ တၢင်းၼိူဝ်မၼ်းၵေႃႈ လိူင်မူတ်းယဝ်ႉၶႃႈ။ ပေႃးဝႃႈပၢတ်ႇၵေႃႈ ဢမ်ႇပေႃးပိူင်ႈၵၼ်ၶႃႈၼေႃႈ၊ ပိူင်ႈၵၼ်ၵေႃႈ 2 ဝၼ်း 3 ဝၼ်း ၸိူင်ႉၼႆၶႃႈ။ ၼႆႉၵေႃႈ မၼ်းပဵၼ်ၶဝ်ႈၸဝ်ႈၶႅင် ဢၼ်ပိူၼ်ႈဢဝ်ႁဵတ်းၶဝ်ႈသဵၼ်ႈၶဝ်ႈသွႆး ၸိူင်ႉၼႆၶႃႈၼေႃႈ။ ႁဝ်းႁွင်ႉဝႃႈ ၶဝ်ႈမၢၵ်ႇႁိၼ်ၼႆၶႃႈၼေႃႈ၊ မၼ်းၵႅၼ်ႇၼႃႇၶႃႈ၊ လႄႈဝႃႈ ၶဝ်ႈမၢၵ်ႇႁိၼ်။ ၵေႃႈတေလဵပ်ႈလူင်းၵႂႃႇတူၺ်း တၢင်းႁၢင်မၼ်းၼႆႉ ဝႃႈ 2 4 5 2 3 4 ဝၼ်းၼေႃႈၶႃႈၼႃႇ ဢမ်ႇလႆႈမႃးတူၺ်း။ ပေႃးဝႃႈ ၵၢၼ်တၼ်းၼႆႉ ၵၢၼ်ၼမ်ၼႃႇၶႃႈၼႃႇ ဢမ်ႇတၼ်းလႆႈမႃးတူၺ်းၶႃႈ။ ၵေႃႈလႆႈမႃးႁွတ်ႈၽႅဝ်ၶိုၼ်းမိူဝ်ႈၼႆႉၶႃႈၼေႃႈ။ မႃးတူၺ်းထႅင်ႈၵမ်းၼႆႉၵေႃႈ ၶဝ်ႈၼႆႉ သမ်ႉပေႃးလိူင်လူင်ယဝ်ႉၶႃႈ။ ဢေႃႈ ၸိူင်ႉၼႆၼႆႉ မၼ်းလူမ်ႉႁိုင်ယဝ်ႉၼႃႇ၊ လူမ်ႉႁိုင်ယဝ်ႉလႄႈ ၶဝ်ႈတူၼ်ႈမၼ်း သမ်ႉၶိုၼ်းငွၵ်ႈၶိုၼ်ႈမႃးၶႃႈ။ ဢွင်ႈႁူင်းၵေႃႈ ၼူၵ်ႉၵိၼ်သမ်ႉပေႃး ပဵၼ်ပၢၵ်ႇယၢင်ႇပဵၼ်ယိင်ႈၶႃႈၼႃႇ။ ၼၼ်ႉၶႃႈ မၼ်းၶိုၼ်းလူမ်ႉလႄႈ တူၼ်ႈမၼ်းၶိုၼ်းဢွၵ်ႇမႃးထႅင်ႈၶႃႈၼႃႇ၊ ၶိုၼ်းဢွၵ်ႇႁူင်းထႅင်ႈၶႃႈၼေႃႈ။ တၢင်းၼႂ်းလူႉပုၼ်ႉၵေႃႈ လိူင်လီၼႃႇၶႃႈၼေႃႈ။ ဢဝ်လူး ၸိူဝ်းၼႆႉၼႆႉ ပဵၼ်ယႃႈသႆးတႅင်းၶိုၼ်ႈမႃး တင်းယႃႈသႆးတင်းၼေႃႇၶဝ်ႈ တႅင်းၶိုၼ်ႈမႃးၸွမ်းၶႃႈၼႃႇ။ ၵွပ်ႈပိူဝ်ႈၼႆလႄႈ ပၢတ်ႇၵေႃႈဢမ်ႇပေႃးလႆႈၶဝ်ႈလႆႈၼမ်ႉၶႃႈ။ ပေႃးဝႃႈမၼ်းတူမ်ႈႁိုင်ဢဝ်ၼႆၶႃႈၼေႃႈ။ ၼူၵေႃႈတေၵိၼ်ငၢႆႈ ၼူၵ်ႉၵေႃႈၵိၼ်ငၢႆႈၶႃႈ။ ပေႃးဝႃႈမၼ်းတူမ်ႈႁႂ်ႈၼႆ မၼ်းဢမ်ႇပေႃးၶႂ်ႈမီးႁူင်းဢဝ်ၶႃႈ။ ၸၢင်ႈမီးတၢင်းတႂ်ႈၵေႃႈ မၼ်းတေၼဝ်ႈပႅတ်ႈ။ ၼႃးၼႆႉမၼ်းလီၼႃႇၼႆၶႃႈၼေႃႈ၊ မၼ်းလီၼႃႇလႄႈ ပေႃးလႆႈသႂ်ႇၶဝ်ႈတႅမ်ႇ ၸိူင်ႉၼႆၶႃႈၼႃႇ၊ သႂ်ႇၶဝ်ႈတႅမ်ႇၵေႃႈ ယင်းတိုၵ်ႉၸွမ်းလူမ်ႉၶႃႈၼေႃႈ၊ ဢမ်ႇသင်ႁိုဝ်ထႅင်ႈၶႃႈ။ သင်ဝႃႈႁဝ်းသႂ်ႇၶဝ်ႈၼဵဝ်ၼႆ ၶဝ်ႈမွႆႈၼၢင်းလႃႈၼႆတႄႉ ဢမ်ႇလႆႈပၢတ်ႇဢဝ်ၶႃႈယဝ်ႉ။ ထဵင်ၼႃးႁဝ်းၵေႃႈ တေမီးပုၼ်ႉၶႃႈ၊ ၵမ်းႁဝ်းလူင်းၵႂႃႇလူတ်ႉ တေတီႈထဵင်ဢိတ်းၼိုင်ႈၶႃႈ။ လဵဝ်ၵေႃႈ ႁဝ်းတေလဵပ်ႈၵႂႃႇၸွမ်းလႅၼ်မၼ်းၼႆႉ ပေႃးၽႃႇၵၼ်ၼႃႇၼႆ မၼ်းတဵင်ႈႁူၵ်းၶႃႈၼႃႇ၊ ၵမ်းတေတူၵ်းတီႈၼႃးၶႃႈ။ ႁဝ်းလူင်းၵႂႃႇၸွမ်းလႅၼ်ၼႆႉ မၼ်းၵဵင်ႇ လႅၼ်ၼႃးၶဝ်ၵေႃႈ တေဢဝ်တူၼ်ႈမၢၵ်ႇမူင်ႈၶဝ် မၢၵ်ႇၸွၵ်းၶဝ် ၸိူဝ်းၼႆႉၶႃႈ ၽုၵ်ႇဝႆႉ။ မၢၵ်ႇၵေႃႈမီးၶႃႈၼႃႇ၊ ပိူၼ်ႈမႃးဢဝ်ၵိၼ်မူတ်းယဝ်ႉၶႃႈ။ မူင်ႈမႅင်းၵေႃႈ ၶူပ်းၸီးၸီးၼႆႉ ဢမ်ႇတၼ်းလႆႈၵိၼ်ဢၼ်သုၵ်းၶႃႈၼေႃႈ၊ ဝၢႆးပႅတ်ႈထိုင်ၼၢဝ်ဢႃႈ။ ၸုမ်းၸိူဝ်းၼႆႉၵေႃႈ တေပဵၼ်တူၼ်ႈမၢၵ်ႇမူင်ႈၶႃႈ၊ ၽုၵ်ႇဝႆႉၵိၼ် ၸွမ်းတူင်ႈၸွမ်းၼႃးၶႃႈၼေႃႈ။ ၼႆႉၵေႃႈ တေပဵၼ်တူၼ်ႈမၢၵ်ႇၸွၵ်း၊ မၢၵ်ႇၸွၵ်းၵေႃႈ ဢမ်ႇမီးမၢၵ်ႇၶႃႈၼေႃႈ၊ ပဵၼ်သင်ၵေႃႈ ဢမ်ႇႁူႉၶႃႈ။ မိူဝ်ႈၶၢဝ်းၼၼ်ႉ လိၼ်ၼႆႉႁႅင်ႈၼႃႇလႄႈ ဢမ်ႇမၢၵ်ႇၶိုၼ်ႈၵေႃႈ ဢမ်ႇႁူႉၶႃႈၼေႃႈ။ ပေႃးဝႃႈ ၽုၵ်ႇၶိုၼ်ႈမႃးၵႂႃႇ တၢမ်းသၽႃႇဝၶွင်မၼ်းၶႃႈ၊ ဢမ်ႇလႆႈသႂ်ႇယႃႈသႂ်ႇသင်ၶႃႈ။ ဢမ်ႇလႆႈသႂ်ႇယႃႈၸွႆႈလႄႈ မၼ်းဢမ်ႇမၢၵ်ႇၶႃႈယဝ်ႉ။ တၢင်းၼိူဝ်ၼႆႉၵေႃႈ တေပဵၼ်ပႃႇမႆႉ ပုၵ်ႇမႆႉပေႃႉၶႃႈ။ ၼႆႉၶႃႈ တူၼ်ႈၼႆႉ သုင်ပဵၼ်ၸႂ်လီ ပဵၼ်ၸႂ်ၶႃႈ ဢမ်ႇမီးမၢၵ်ႇဢႆႈႁူၺ်ႇ ၸွၵ်းၶႃႈၼႃႇ။ ၶႃႈ လူင်းၵႂႃႇတူၺ်းတီႈထဵင်ဢိတ်းၼိုင်ႈၼႆၶႃႈ။ ဢေႃႈ မႃးလိုင်ႈၵႃႈ မီးပုၼ်ႈၽၵ်းၶႃႈၼႃႇ ၸႂ်ႈၸႂ်ႈ။ ၵႃႈၼႆႉၵေႃႈ တေမီးတူၼ်ႈမၢၵ်ႇဢိုၼ်ႈၶႃႈၼေႃႈ ၽုၵ်ႇဝႆႉ သုင်ၼႃႇၶႃႈ တႄႇဝႃႈ ဢမ်ႇႁၼ်မၢၵ်ႇ ၼႆႉၶႃႈ တူၼ်ႈမၢၵ်ႇဢိုၼ်ႈ တူၼ်ႈသုင်မီးၼိူဝ်ၼႆႉ။ ဢေႃႈ သေလႄႈ မၢၵ်ႇၸွၵ်းမၢၵ်ႇၶႃႈၼေႃႈ၊ သင်ဝႃႈ မၢၵ်ႇၸွၵ်းမၢၵ်ႇတႄႉ ၶႂ်ႈမႅၼ်ႈဢဝ်ၶႃႈၼႃႇ၊ ၵိၼ်မၢၵ်ႇၸွၵ်းၼႆႉ ပေႃးၶႃႈပတ်ႉၶဝ်ႈႁႂ်ႈၼႆတႄႉ ပဵၼ်ၼႆဝႃႈ မၢၵ်ႇၶႃႈ။ ၶဝ်ႈၼႆႉ မၼ်းတေမီးသၢမ်မဵဝ်းၶႃႈ။ တင်း ၸႃႉတင်း တႂ်ႈၼႆႉ သမ်ႉတေပဵၼ်ၶဝ်ႈၸဝ်ႈၼေႃႇႁႃႇလီႇ ၶဝ်ႈၵႅၼ်ႇ ၶဝ်ႈၸဝ်ႈမၢၼ်ႈၶႃႈ။ တၢင်းၼိူဝ်ၼၼ်ႉ သမ်ႉတေပဵၼ်ၶဝ်ႈမၢၵ်ႇႁိၼ် မဵတ်ႉတေၶၢဝ်၊ တၢင်းတႂ်ႈၼႆႉ မဵတ်ႉသမ်ႉတေလႅင်ဢိတ်း။ ႁဵတ်းဝႃႈ သႂ်ႇသွင်မဵဝ်းၼႆႉ ၵႃႈမၼ်းလုတ်ႈၼႆၶႃႈၼေႃႈ၊ ၵႃႈမၼ်းပေႃးလႄႈ လႆႈမႃးသႂ်ႇပဵၼ်သွင်မဵဝ်းၶႃႈ။ တႄႇဝႃႈ သွင်မဵဝ်းၵေႃႈ မၼ်းဢမ်ႇပိူင်ႈၵၼ်ထိုင်ၶႃႈၼေႃႈ၊ ၵေႃႈၶႂ်ႈမိူၼ်ၵၼ်ၼေႃႈၶႃႈ တၢင်းလိူင်မၼ်း ၼႆၶႃႈ။ ၸႂ်ႈ တၢင်းတႂ်ႈၼႆႉ ၸွမ်းလႅၼ်ထိူၼ်ႇၼႆႉ ၼူၵိၼ်ပေႃးၶႂ်ႈမူတ်းယဝ်ႉၶႃႈၼႃႇ။ ပေႃးတေဝႃႈ ႁၼ်ဢၼ်ၼေႃႇၶိုၼ်ႈမႃး ပေႃးၼမ်ယဝ်ႉၶႃႈ။ ၵမ်းမႃး ႁဝ်းၵေႃႈတေဢွၵ်ႇမိူဝ်းတၢင်းၼႆႉၶႃႈၼႃႇ။ ႁဝ်းတေၵႂႃႇတူၺ်း တေတူၺ်းၸွမ်းၸႄႈႁိမ်းထဵင်ၸိူဝ်းၼႆႉၼိုင်ႈၶႃႈ။ ၶဝ်ႈၸဝ်ႉၼႆႉၶႃႈၼေႃႈ ပၢၵ်ႇပၢႆ 6 ဝၼ်း 7 ဝၼ်း ပၢၵ်ႇပၢႆမွၵ်ႈ 8 ဝၼ်း 9 ဝၼ်းၼႆႉၵေႃႈ ပၢတ်ႇယဝ်ႉၶႃႈၼႃႇ။ မိူဝ်ႈလဵဝ်ၵေႃႈ လႆႈယူႇ ပၢၵ်ႇပၢႆ 6 ဝၼ်းၶႃႈၼႆႉၼႃႇ ဢသၢၵ်ႈမၼ်း တင်ႈတႄႇမိူဝ်ႈသွမ်ႈမႃးၶႃႈ။ တႂ်ႈၼႆႉၵေႃႈ တေမီးထႅင်ႈသွင်လွၵ်းၶႃႈၼေႃႈ။ ၼႆႉပဵၼ်တိုၵ်ႉၵႃးၶႃႈၼေႃႈ၊ တိုၵ်ႉၵႃးလႆႈသွမ်ႈဢဝ်ၼႂ်းတိုၵ်ႉၵႃးၶႃႈ။ ၵႃႈၼႆႉၵေႃႈ တေမီးတူၼ်ႈမၢၵ်ႇဝၢၼ်တူၼ်ႈၼိုင်ႈၶႃႈ။ မၢၵ်ႇမီးႁူၺ်ႇလဵဝ်ဝႆႉၶႃႈၼေႃႈ။ တူၼ်ႈတႄႉယႂ်ႇၼႃႇၶႃႈ။ ပေႃးဝႃႈဢဝ်မၢၵ်ႇမႆႉမၢၵ်ႇတွၵ်ႇမႃးၵိၼ်ၸွမ်းၼႃး ႁဝ်းၵေႃႈတေဢဝ်ၸိူဝ်းၵႃႈဝႆႉ ပုၵ်ႇဝႆႉၸွမ်းလႅၼ်တူင်ႈလႅၼ်ၼႃးႁႂ်ႈၼႆၶႃႈၼႃႇ။ ပေႃးဝႃႈႁဝ်းမႃးႁဵတ်းၵၢၼ်ၼႆ ႁဝ်းတေဢမ်ႇလႆႈသိုဝ်ႉၵိၼ်မၢၵ်ႇမႆႉၶႃႈၼေႃႈ။ ၸိူဝ်းလႅၼ်ၼႃးၸိူဝ်းၼႆႉၵေႃႈ ႁဝ်းတေပုၵ်ႇဝႆႉမႆႉၸလွမ်ႉ ဝႆႉတႃႇႁဵတ်းႁူဝ်ႉတူင်ႈႁူဝ်ႉၼႃးၶႃႈ။ ၼႆႉၶႃႈ မႆႉၸလွမ်ႉၵေႃႈ ပီၼႆႉ ဢွၵ်ႇသီႇၼေႃႇဝႆႉၶႃႈၼႃႇ။ ၼႆႉၵေႃႈ တေမီးထႅင်ႈၵေႃႉမႆႉၸလွမ်ႉ။ ၼေႃႇမႆႉၵေႃႈ မီးတူဝ်ၵဝ်းၼႃႇၶႃႈၼႃႇ၊ ပဵၼ်လုၼ်ႇ ပဵၼ်မူတ်ႉ ပဵၼ်မႅင်းၵႅင်း ၼႆၼႆၶႃႈ ၼႆၶႃႈ။ ႁွႆးဢွၵ်ႇမၼ်း ဢၼ်ၼႆႉၵေႃႈ တေပဵၼ်ႁွႆးလုၼ်ႇၼေႃႇၸီးၵိၼ်ၼႆၶႃႈၼႃႇ။ တူဝ်လႆႈဢွၵ်ႇၶႃႈ။ ပေႃးမၼ်းၼႆ မႆႉၼႆႉ မၼ်းလီၶႃႈၼႃႇ၊ တေပဵၼ်မႆႉပၢႆပုတ်းပႅတ်ႈယဝ်ႉ။ ထၢင်ႇၼႆႉ ဢၼ်ၼႆႉၵေႃႈ လႅပ်ႈတေမီးလုၼ်ႇၶႃႈ။ ဢၼ်ၼႆႉၵေႃႈ တေပဵၼ်ၸႃႉၼႂ်းလူႉၶႃႈၼႃႇ၊ ၼႂ်းလူႉၵေႃႈ လီပဵၼ်ၵႂႃႇၶႃႈ၊ လိူင်မူတ်းယဝ်ႉ၊ လိူင်ၵႂႃႇတၢင်းၼိူဝ်ၶႃႈၼေႃႈ။ ၸွမ်းၸိူဝ်းၼႆႉၵေႃႈ လူင်းသမ်ႉပေႃးသိုဝ်ႇလူင်းဝႆႉၶႃႈ။ တူင်ႈၼႃးၸွမ်းၸိူဝ်းႁိမ်းႁွမ်းၸိူဝ်းၼႆႉ သုၼ်ႇမၢၵ်ႈၵေႃႈ ပိူၼ်ႈတေသႂ်ႇပဵၼ်ၶဝ်ႈၸဝ်ႉသဵင်ႈမူတ်းၶႃႈၼေႃႈ။ ၵွပ်ႈဝႃႈ ႁဵတ်းသင်သႂ်ႇၶဝ်ႈၸဝ်ႉၼႆ ၼႃးၼႆႉသမ်ႉလီၼႃႇ၊ ပေႃးဝႃႈသႂ်ႇၶဝ်ႈလႃႈၼႆ မၼ်းပေႃးလႆႈၶဝ်ႈလႆႈၼမ်ႉႁင်းၼႆၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆ ဝူဝ်းၵႂၢႆးသမ်ႉႁၢႆႉႁူႉၶႃႈၼေႃႈ။ ပေႃးဝႃႈႁဝ်းဢမ်ႇသႂ်ႇၸဝ်ႉၼႆ ႁဝ်းသမ်ႉတေလႆႈႁိမ်ဝူဝ်းႁိမ်ၵႂၢႆးၼႃႇ။ ႁူႉၼႆလီ တၼ်းၼင်ႇလီၶႃႈ။ ဢမ်ႇၶၢမ်ႇလႆႈၼႆၶႃႈၼေႃႈ။ ၵေႃႈ ပေႃးဢဝ်သႂ်ႇၶဝ်ႈၸဝ်ႉၼႆ ၸူဝ်ႈဢဝ်ၸူဝ်ႈပူၼ်ႉၶႃႈၼေႃႈ။ ဢဝ်မႃးၶႃႈ ႁဝ်းဢွၼ်ၵၼ်လူင်းၵႂႃႇတၢင်းတႂ်ႈပုၼ်ႉၶႃႈၼႃႈ။ ယဝ်ႉၵေႃႈ လူင်းၼႆၵေႃႈ ႁဝ်းၵေႃႈဢွၵ်ႇမိူဝ်းတၢင်းတႂ်ႈၼႆႉၶႃႈ။ တၢင်းတႂ်ႈၼႆႉ တေမီးၼႃးထႅင်ႈတူင်ႈဢွၼ်ႇၼိုင်ႈၶႃႈ။ ၼႆႉၶႃႈ မႃးလိူင်ၵႃမီးၼႆႉၽၵ်းၼိုင်ႈ ယႂ်ႇၵႄႈၶႃႈ၊ ၽၵ်းယႂ်ႇၵႄႈၶႃႈ။ တႄႇဝႃႈ ဢမ်ႇၶႂ်ႈၵိၼ်ၶႃႈၼေႃႈ၊ ၵွပ်ႈဝႃႈ ၵိၼ်ဢိမ်ႇၼႆယဝ်ႉၼႆ မၼ်းၶူမ်ၶႃႈၼႃႈ၊ ဢမ်ႇၶႂ်ႈၵိၼ် မၼ်းဢိမ်ႇယဝ်ႉ။ ၵေႃႈ ပေႃးဝႃႈ ပိူၼ်ႈမႃးၶၼ် ပိူၼ်ႈၶႂ်ႈၵိၼ် ၵေႃႈဝႃႈ ၽႂ်ပဵၼ်ပိူၼ်ႈဢဝ်ၼႆၶႃႈၼေႃႈ။ ၼႂ်းတၢင်းတႂ်ႈၼႆႉၵေႃႈ လႆႈၽုၵ်ႇမႆႉၸလွမ်ႉဝႆႉ မီးထႅင်ႈသၢမ်ၵေႃႉ။ ၽုၵ်ႇတၢင်ႁူႉၼႃးၼႆၶႃႈၼႃႈ။ ပေႃးဝႃႈ တၢင်းတႂ်ႈပဵၼ်ၵႄႈၼမ်ႉၼႆ ပေႃးၼမ်ႉၵိူၼ်ႇမႃးၼႆ ႁႄႉၼမ်ႉၽွင်ႈၶႃႈ။ ၼႆႉတႄႉ ၼေႃႇၼမ်မူတ်းၼေႃႈ၊ ပဵၼ်ၼေႃႇလၢႆလၢႆ။ မႃးတီႈၼႆႈၶႃႈၼႆႉ ဢၼ်မိူဝ်ႈၶၢဝ်းၶိဝ်းၶဝ်ႈမၼ်းတိုၵ်ႉမႃးၼႆႉ ဢွၵ်ႇႁူင်းမႃးၼႆႉ ၼူၶူပ်းၵိၼ်ပႅတ်ႈ ၼမ်ၼႃႇၶႃႈၼႃႈ။ ၵမ်းလဵဝ်ၵေႃႈ ႁၢင်ႈႁႅင်းႁၢႆး ႁၢင်ႈႁုၵ်းႁၵ်းၵႃႈႁူင်းၵေႃႈ ဢမ်ႇပေႃးၼမ်ဢေႃႈၶႃႈၼေႃႈ။ ၼႆႉသမ်ႉတေပဵၼ်ၶဝ်ႈၸၢဝ်းဢူၼ်ႈ ပဵၼ်ၶဝ်ႈထႅင်ႈသႅၼ်းၼိုင်ႈ။ ၼႆႉၵေႃႈ ၵႃႈလုတ်ႈဢိတ်းလႄႈ ၵေႃႈၵဵပ်းဢဝ်ၵႃႈၶဝ်ႈတင်းတႂ်ႈၼႆႉ ၶိုၼ်ႈမႃးသွမ်ႈ။ ၶဝ်ႈၼႆႉသမ်ႉႁွမ်ၼႆၶႃႈၼႃႈ၊ သႅင်ႁွမ်။ ၼူၼႆႉ မႃးၶူပ်းၵိၼ် မိူဝ်ႈၶၢဝ်းမၼ်းတိုၵ်ႉမၢၼ်း ၵိၼ်ပႅတ်ႈလီ တိုၵ်ႉမၢၼ်းၼႃႈၶႃႈ။ ၼႆႉၶႃႈ ႁွႆးမၼ်းသမ်ႉပေႃး ၶႂ်ႈႁႅၵ်ႈႁႅၵ်ႈၵႂႃႇသဵင်ႈၶႃႈၼေႃႈ။ ၵိုတ်းၸၼ်ႇၼိုင်ႈတူၼ်ႈလႂ် ၼိုင်ႈၵေႃလႂ် ၼိုင်ႈႁူင်း သွင်ႁူင်း ၸိူင်ႉၼႆၵူၺ်းၶႃႈ။ ထၢင်ႇတႄႉတေလႆႈၵေႃႈ မွၵ်ႈထူင်ၵူၺ်းၶႃႈ ယဝ်ႉၶဝ်ႈၼႆႉ သမ်ႉ ၽွင်ႈၵေႃႈ တိုၵ်ႉပုၼ်ႈၼႆႉ ၶိုၼ်းဢွၵ်ႇႁူင်းမႂ်ႇမႃးၵေႃႈမီးၶႃႈ။ ၶဝ်ႈၼႂ်းမဵတ်ႉၼႆႉ သင်တေယၢဝ်းၸရၢတ်ႈဝႆႉၶႃႈၼႃႇ ၼႆႉၶႃႈၼႃႇ။ ၼႆႉၶႃႈ မဵတ်ႉတေယၢဝ်းၸရၢတ်ႈဝႆႉ။ ဢၼ်ၼႆႉပဵၼ်ၶဝ်ႈၸၢဝ်းဢူၼ်ႈၶႃႈ။ ဢေႃႈ လုၵ်ႉတီႈၼႆႈ ယုင်ႈယႂ်ႇၶႃႈၼႃႇ ယုင်ႈၸုင်ၵၼ်ၼႆႉတႄႉ။ တၢင်းၼိူဝ်ၼႆႉၵေႃႈ တေမီးတူၼ်ႈမၢၵ်ႇသၢင်းၽေႃး တူၼ်ႈမၢၵ်ႇမူင်ႈ မႆႉမွင် မၢၵ်ႇမူင်ႈၵေႃႈ ပႆႇယႂ်ႇၶႃႈၼေႃႈ။ လႅၼ်ၼႃးၵေႃႈ ႁူၵ်းၼႃႇၶႃႈၼေႃႈ၊ ဢမ်ႇပေႃးတၼ်းလုမ်းလႃးတႄႉတႄႉၶႃႈ၊ ပေႃးဝႃႈ ၵၢၼ်ၼႆႉ ၼမ်လိူဝ်တူဝ်ၶႃႈ။ ဢူဝ်း ႁူင်းပေႃးႁဵၼ်းပၢင်ယၢင်ႇၶႃႈၼေႃႈ၊ ပဵၼ်ၸၼ်ႉတူၼ်ႈလၢႆလၢႆ ႁူင်းတႄႉ ဢမ်ႇပေႃးမီးဝႃႈ။ ၼႆႉၵေႃႈ တေပဵၼ်တၢင်းဢွၵ်ႇမိူဝ်းၶႃႈၼႃႇ၊ 6 ပီၸႂ်။ ဢူဝ်း ၼႆႉမီးမၢၵ်ႇႁူဝ်ၸႃႇဝႆႉၶႃႈၼႃႇ၊ ႁဝ်းမႃးပုၵ်ႇဝႆႉ ႁဝ်းတူၺ်းသုၵ်း သုၵ်းၶႃႈၼႃႇ။ လႅပ်ႈတေသုၵ်းၶႃႈ ၼႆႉၶႃႈ ၼႆႉၶႃႈ မၢၵ်ႇႁူဝ်ၸႃႇ။ ဢူဝ်း ပႆႇသုၵ်းၶႃႈၼႃႇ တႄႇဝႃႈ ပေႃးပိတ်းမိူဝ်းမုမ်ႇဝႆႉတႄႉ ၶိုၼ်းလဵဝ်ဝႆႉၵေႃႈ သုၵ်းၶႃႈၼႆႉ။ ႁဝ်းတေပိတ်းဢဝ်ၶႃႈၼႃႇ။ ၼႆႉၶႃႈ တၢင်းၼႆႉ ႁၢင်ႈၼႃႇၶႃႈ။ ဝဵၼ်ႉမၢၵ်ႇမႆႉမၢၵ်ႇတွၵ်ႇၼႆႉ ႁဝ်းမီးၸိူဝ်ႉမီးဝဵင်းၼႆႉ ႁဝ်းမႃးသွမ်ႈဝႆႉ ၸွမ်းလႅၼ်တူင်ႈလႅၼ်ၼႃးၼႆႉ ပေႃးဝႃႈႁဝ်းမႃးလႄႇတူၺ်းတူင်ႈတူၺ်းၼႃးၵေႃႈ ႁဝ်းတေလႆႈၵိၼ်မၢၵ်ႇမႆႉမၢၵ်ႇတွၵ်ႇၼၼ်ႉၶႃႈၼႃႇ။ တီႈၼႆႈၵေႃႈ ႁဝ်းၵေႃႈ ပႆႇမႆႈၸူးလွမ် တိုၵ်ႉၼေႃႇဢွၵ်ႇမႃး ၼိုင်ႈၼေႃႇ။ ၶႃႈၵေႃႈ ပဵၼ်ၵူၼ်းဢၼ်သူင်ပုၵ်ႇမႆႉၼႆႉၶႃႈၼႃႇ။ မႆႉၼႆႉ ၶဝ်တေပုၵ်ႇဝႆႉလီလီၶႃႈ။ ၶဝ်ႈၼႃႈၶဝ်ႈလိုၼ်းမႃးၼႆႉ ႁဝ်းဢမ်ႇလႆႈၶဝ်ႈထိူၼ်ႇၶဝ်ႈၶိူဝ်း ႁဝ်းတေလႆႈၽၼ်းဢဝ် ၸွမ်းလႅၼ်တူင်ႈလႅၼ်ၼႃးၵေႃႈ လွမ်ႉႁူဝ်ႉၼႆႉ မၼ်းငၢႆႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းလႆႈမေႃၸႃႇမိူဝ်းႁူၺ်ႇၶႃႈ။ မႃးၶႃႈ ႁဝ်းတေလူင်းၵႂႃႇတၢင်းၼႆႉၶႃႈ။ တၢင်းၵေႃႈ ႁူၵ်းႁူၵ်းၶႃႈၼေႃႈ။ ႁူၵ်း ဢမ်ႇပေႃးသူၵႆႉလႆႈမႃး တၢင်းသဵၼ်ႈၼႆႉလႄႈ လႆႈတီႈလႆႈထၢင်ၵေႃႈ မၼ်းတေႁူၵ်းၶိုၼ်းၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ ၽၢင်တိုၵ်ႉပိင်းဝႆႉၶႃႈ၊ လူမ်းၽူၼ်ၼႆႉ ပဵၼ်ပေႃးၸႂ်လီ။ ၼႆႉၵေႃႈ တေပဵၼ်ၼႃးထႅင်ႈၸဝ်ႈၼိုင်ႈၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၼႃးဢွၼ်ႇ တူင်ႈလဵၵ်ႉလဵၵ်ႉၶႃႈ။ ၼႆႉၵေႃႈ ၼူၵ်ႉၵိၼ်ပၼ်ၼႆႉ ႁူင်းသမ်ႉ ဢမ်ႇၶႂ်ႈၵူမ်ႈလႄႈၶႃႈ။ ႁဵတ်းၼႆၶႃႈၼႆႉ ပေႃးပဵၼ်ၶဝ်ၸဝ်ႈၼႆႉ။ ၼႆႉၵေႃႈ ထႅင်ႈမိူဝ်ႈၽုၵ်ႈမိူဝ်ႈၶိုၼ်းတႄႉ ထၢင်ႇၸဝ်ႈမၼ်းတေပၢတ်ႇယဝ်ႉ။ တၢင်းၼႆႉၵေႃႈ ၼမ်ႉသမ်ႉၵိူၼ်ႇဢဝ်ၵႂႃႇပႅတ်ႈဢိတ်းၼိုင်ႈၼႆၶႃႈၼေႃႈ။ ပူၵ်းပႆႇၸႂ်ႈၶႃႈ။ ဢွၼ်ၵၼ်လႄႇၵၼ်သႂ်ႇၶဝ်ႈၸဝ်ႉ သမ်ႉလွတ်ႈၽူၼ်။ ၼႆႉၶႃႈ တူၺ်းလူး တူၺ်းၶႃႈလူး ၼူၵ်ႉၼႆႉၵိၼ်ပႅတ်ႈ ႁူင်းၼႆႉ သမ်ႉဢမ်ႇၵူမ်ႈလူင်းလႆႈၶႃႈၼႃႇ။ ၼိုင်ႈႁူင်းၼႆႉၵေႃႈ လိူဝ်တၼ်း မဵတ်ႉလီမၼ်း လၢႆမဵတ်ႉၵူၺ်းၵေႃႈ ဢမ်ႇႁူႉၶႃႈယဝ်ႉ။ ၼႆႉၶႃႈ တူၺ်းလူး သမ်ႉပေႃး သိုဝ်ႈတိုၵ်းၵၵ်းလၵ်းၵၵ်း ဢၢႆႈသဵင်ႈ။ သၢမ်ပုၼ်ႈၼႆႉ မၼ်းတေလႆႈယူႇသွင်ပုၼ်ႈၵူၺ်းၶႃႈၼေႃႈ။ လိူဝ်သေၼၼ်ႉၵေႃႈ တေပဵၼ်ၼူၵ်ႉၵိၼ်ၵႂႃႇယဝ်ႉ ၼိုင်ႈပုၼ်ႈ။ ၼႆႉၶႃႈ ႁူင်းႁဵၼ်းမူတ်း။ ဢၼ်ၼႆႉၼႆႉ ၸဝ်ႈၼႃးဢမ်ႇလႆႈမႃးပႂ်ႉၼူၵ်ႉၼႆၶႃႈၼႃႇ၊ တႄႉဝႃႈ ၵိၼ်သၽေႃးပဵၼ်ထၼႆႉၶႃႈၼေႃႈ။ ဢၼ်ႁဝ်းတၢင်းၼိူဝ်ၼႆႉ လႆႈမႃးပႂ်ႉၵူႈဝၼ်းၵူႈဝၼ်းၼႆႉ ၵေႃႈတေၶႅၼ်းဢိတ်းၼိုင်ႈၼႃႇ။ ၸွင်ႇႁၼ်ၶႃႈ ၸိူဝ်းၼၼ်ႉ ၸိူဝ်းၼၼ်ႉၶႃႈ။ ဢၼ်ၼႆႉသမ်ႉ ၼူၶႃႈၼေႃႈ၊ ၼူၵိၼ်တၢင်းတႂ်ႈမၼ်း ၶူပ်းတူၼ်ႈလူမ်ႉ ၸဵမ်မိူဝ်ႈ ၶၢဝ်းဢၼ်မၼ်းတိုၵ်ႉမၢၼ်ႈၼႆႉ ဢွၵ်ႇၶူင်းမႃး ၸိူင်ႉၼႆၶႃႈၼႃႇ။ ၶဝ်တိုၵ်ႉႁွမ်ၼႃႇၶႃႈ ၶဝ်ၼၼ်ႉ သဵင်ႁွမ်ၼႃႇလႄႈ ၶဝ်မႃးၶူပ်းၵိၼ်လီမၼ်း မိူဝ်ႈၶၢဝ်းမၼ်းတိုၵ်ႉၼုမ်ႇ။ မိူဝ်ႈလဵဝ်ၵေႃႈ ဢမ်ႇမီးႁူင်းယဝ်ႉၶႃႈ။ လိူဝ်ဢၼ်တိုၵ်ႉၶိုၼ်းၼေႃႇဢွၵ်ႇမႃးမႂ်ႇလႄႈ ၶိုၼ်းတေၸႃႉဢွၵ်ႇႁူင်းမႂ်ႇၶႃႈ။ ၶဝ်ႈၼႃးပီၼႆႉၼႆႉ ၼူၵေႃႈလိူင်ႇ ၼူၵ်ႉၵေႃႈၵိၼ်ၼႆၶႃႈၼႃႇ။ ပေႃးဝႃႈမၼ်းပဵၼ်ၶဝ်ႈၼႃးၸဝ်ႉ ပိူၼ်ႈပႆႇထိုင် တီႈလႂ်ၵေႃႈ ပိူၼ်ႈပႆႇထိုင်လႄႈ မၼ်းသမ်ႉထိုင်ၵၼ်တင်းၼႆ ၵႃႈပဵၼ်ၼူၵ်ႉၼႆ မၼ်းမႃးၵွၼ်ႇၵၼ်တီႈၼႆႈမူတ်းယဝ်ႉၶႃႈၼေႃႈ။ တေဝႃႈ မၼ်းၵိၼ်ဢဝ်သုမ်းၵႂႃႇၼမ်ဢိတ်းၼိုင်ႈၼႆၶႃႈၼႃႇ။ သၢမ်ပုၼ်ႈၼိုင်ႈပုၼ်ႈၼႆႉ ၼူၵ်ႉၵိၼ်ၵႂႃႇပုၼ်ႈၼိုင်ႈယဝ်ႉၶႃႈ။ တၢင်းတႂ်ႈၼႆႉ တေပဵၼ်မႄႈၼမ်ႉ ၼမ်ႉၼိမ်းၼႆၶႃႈၼေႃႈ ၼႆႉၼႃႇ။ ၶဝ်ႈလႆႈလိူင်ၵႂႃႇၼႃႇ ၼမ်ႉၼႆႉပႆႇႁႅင်ႈၶႃႈ တိုၵ်ႉယိူင်ႈဢိူင်ႇ။ ဢွၵ်ႇမိူဝ်းတၢင်းၼႆႉၶႃႈ၊ တၢင်းဢွၵ်ႇၵေႃႈ တေမီးတၢင်းၼႆႉ။ ဢၢဝ်ႈ ဢေႃႈ ဢွၵ်ႇမႃးထႅဝ်တီႈ မႄႈၼမ်ႉမႃးၶႃႈၼႃႈ။ ဝႃႈမိူဝ်ႈသိုၼ်းၼႆႉ ၾူၼ်ယႂ်ႇၼႃႇၶႃႈ၊ ၼမ်ႉၵေႃႈ သင်ၶႂ်ႈၵုၼ်ႇၵုၼ်ႇဝႆႉၶႃႈၼေႃႈ။ ပေႃးဝႃႈလႆႈၵုၼ်ႇၵႂႃႇၸိူင်ႉၼႆၶႃႈ၊ သင်မၼ်းလႆႈၸိုင်သႂ်လႄႈ ဝႃႈဢိတ်းၼိုင်ႈ။ တေၶၢမ်ႈၵႂႃႇၼႆႉ ယူႇလမ်ႇၵၼ်ၶႃႈၼႃႈ၊ ၶၼ်တီႈသွၵ်ႈမႃးၸိူင်ႉၼႆၼႃႈ။ ၶၢမ်ႈမႃးတီႈၼႆႈ တေဢွၵ်ႇမိူဝ်းတၢင်းတူင်ႈၼႃးတၢင်းပုၼ်ႉ။ ဢဝ်ႈ လူဝ်ႇၶဝ်ႈလူမ်ႉပႆႇၸႂ်ႈၶႃႈ။ ဢူဝ်း ၼူၵ်ႉတူႈၶႃႈၼေႃႈ၊ တူႈမႃးလူင်းၵိၼ်ၶဝ်ႈ။ ဢွၵ်ႇႁူင်းမူတ်းယဝ်ႉၶႃႈ။ ၸိူဝ်းၼႆႉၵေႃႈ တေပဵၼ်ၶဝ်ႈမၢၵ်ႇႁိၼ်ၶႃႈၼႃႇ ၶဝ်ႈၵႅၼ်ႇ။ မိူဝ်ႈၼႆႉၵေႃႈ လႆႈမႃးဢႅဝ်ႇတူၺ်း ၸွင်ႈတူၺ်းၼႃးၼႆႉၶႃႈၼႃႇ။ ၵေႃႈသင်ဝႃႈ ၵူႈၵေႃႉထုၵ်ႇၸႂ် ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၼႆၶႃႈၼႃႇ ၵေႃႈၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၼႆၶႃႈၼႃႇ တၢင်းၶွင်ႇယူႇထုပ်ႉႁဝ်းၼႃႇ တေမီးဝႆႉ ၸိုဝ်ႈဝႃႈ ဝၢၼ်ႈၼႃးယွင်ႇ မိူင်းၶႅင်ၼႆၶႃႈၼႃႇ။ ဝႃႈၶူၼ်ႉႁႃၼႆၵေႃႈ တႅမ်ႈလိၵ်ႈဢင်းၵိတ်ႉၶဝ်ႈၵႂႃႇ တီႈၼႂ်းၶွင်ႇယူႇထုပ်ႉ တႅမ်ႈဝႃႈ ဝၢၼ်ႈၼႃးယွင်ႇၼႆၶႃႈၼႃႇ။ သင်ဝႃႈပဵၼ်လိၵ်ႈထႆးၼႆၵေႃႈ တေတႅမ်ႈဝႃႈ วิถีชีวิตคนหลังเขา ၼႆၶႃႈၼႃႇ။ ၵေႃႈတေထူပ်းႁၼ်တၢင်းၶွင်ႇယူႇထုပ်ႉႁဝ်းၼႃႇၶႃႈ။ တေထူပ်းႁၼ်တၢင်းၶွင်ႇယူႇထုပ်ႉႁဝ်းယူႇၼေႃႈ။ ၵေႃႈသင်ဝႃႈႁၼ်မႅၼ်ႈ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၼႆၵေႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ပၼ်ႁႅင်းၵၼ်ၽွင်ႈၶႃႈၼႃႇ။ ၵေႃႈႁိုင်ၼၢၼ်းၼၢၼ်း လႆႈၸူဝ်းၵၼ်မႃးဢႅဝ်ႇတူၺ်း တူင်ႈတူၺ်းၼႃးၸိူင်ႉၼႆၶႃႈ။ ၶႅမ်ႉၼႃႇၶႃႈၼႃႇ။ တီႈပုၼ်ႉၵေႃႈ တေမုင်ႈႁၼ်ထၢတ်ႈသီလိူင်လိူင်ဝႆႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ ၸင်ႇၶိုၼ်းမႃးထူပ်းၵၼ်မႂ်ႇထႅင်ႈၶႃႈၼေႃႈ။ ၵေႃႈ တေမီးၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ၶဝ်ႈမႃးဢပ်ႉတဵတ်ႉပၼ် လႆႈၵူတ်းလႆႈသျႄးႁႂ်ႈပီႈၼွင်ႉ တီႈၸမ်တီႈၵႆၶဝ်ၼႆႉ လႆႈတူၺ်းယူႇၶႃႈ။ ၵေႃႈၸွႆႈတဵၵ်းတိတ်းတၢမ်းဝႆႉပၼ်တၢင်း ၶွင်ႇယူႇထုပ်ႉၶဝ် ဝၢၼ်ႈၼႃးယွင်ႇ ဢမ်ႇၼၼ်ၵေႃႈ วิถีชีวิตคนหลังเขา ၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႃးထူပ်းၵၼ်မႂ်ႇ ထႅင်ႈၶၢဝ်းလင်ၶႃႈၼေႃႈ။ ၶၢဝ်းၼႃႈၶၢဝ်းလင်ၶႃႈ။ ၶဝ်ႈၼႃးလူမ်ႉ သဵင်ၵိၼ်ၼႃးၶႃႈ။